မႂ်ႇသုင် ပီႈၼွင်ႉသဵင်ၶႃႈ။ မိူဝ်ႈၼႆႉၵေႃႈ မီးလူတ်ႉရီႇဝူဝ်ႇၵၼ်ၼိုင်ႈၶႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉၵေႃႈ ယုၵ်ႉၵပႃးလူင်းၶႃႈ တေမႃးသိူမ်ႈၵပႃးၶႃႈၼႃႈ ပီႈၼွင်ႉၶႃႈၼႃႈ။ ဢဝ်မၼ်းထိုင်ၶၢဝ်းႁဵတ်းၵၢၼ်ယဝ်ႉ ပီႈၼွင်ႉၶဝ်ၵေႃႈ ဢဝ်ဢွၼ်ၵၼ်ဢွၵ်ႇလူတ်ႉသေယဝ်ႉ တေတၢင်ႇၽၵ်းမီႇၼႃႈၶႃႈၼႃႈ ပီႈၼွင်ႉၶႃႈၼႃႈ။ ပေႃးတၢင်းဝဵင်းႁႅင်ၼႆႉ တေႁဵတ်းၼၼ်ၶႃႈ ပီႈၼွင်ႉၶႃႈ။ ၼႆႉၶႃႈ ဢၼ်ၼႆႉၵေႃႈ တေမႄးသႂ်ႇတိၼ်ထႅင်ႈၶႃႈ ပီႈၼွင်ႉၶႃႈၼႃႈ။ တေမႄးၵွပ်ႈတိၼ်ထႅင်ႈ ႁႂ်ႈမၼ်းၼႃၶိုၼ်ႈထႅင်ႈၼႃႈၶႃႈၼေႃႈ ပီႈၼွင်ႉၶႃႈၼေႃႈ။ ဢေႃႈ ၼႆႉၶႃႈ တူၺ်းၶႃႈလူး ဢလူဝ်ႇ ပီႈၸႂ်လႄႈ ယုၵ်ႉဢွၵ်ႇမႃးတင်းဢၼ်ၶႃႈၼႃႈ။ မႃးသိူမ်ႈတၢင်းတႂ်ႈ သိူမ်ႈတၢင်းၼိူဝ်ၼႆႉၶႃႈ ပီႈၼွင်ႉၶႃႈၼႃႈ။ ဢေႃႈ ၼႆႉၶႃႈ ၵပႃးယူႇၼႆႉၶႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉၵေႃႈ ၶႃႈႁဝ်းၵေႃႈ လႆႈသိူမ်ႈတၢင်းတႂ်ႈမၼ်းယဝ်ႉၶႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈ မိူဝ်ႈၶႃႈသိူမ်ႈၶႃႈ လႆႈထႆႇၼႄပီႈၼွင်ႉၶႃႈၼႃႈ။ ၼႆႉၶႃႈ တၢင်းတႂ်ႈၼႆႉ သိူမ်ႈမၼ်းၼႃႈၶႃႈ။ ယဝ်ႉၵေႃႈ ဢဝ်သီၽူၼ်ႉ ဢဝ်သီၽူၼ်ႉဝႆႉၼႃႈၶႃႈ ပီႈၼွင်ႉၶႃႈၼႃႈ။ ၼႆႉၶႃႈ လႆႈသိူမ်ႈၵွပ်ႈသႂ်ႇၸွမ်းၶၢၼ်းၼၼ်ႉၶႃႈ ပီႈၼွင်ႉၶႃႈၼေႃႈ။ ဢဝ်ၶၢၼ်းၶႅင်ၼႃႈၶႃႈၼေႃႈ။ ပေႃးဝႃႈ မၼ်းတေလႆႈၶႅင်ၶႅင်ၼႃႈၶႃႈၼႄႈ ပီႈၼွင်ႉၶႃႈၼႄႈ။ ၼႆႉၶႃႈ ဢဝ်ဝႆႉသႂ်ႇဝႆႉ တေႃႇတေႃႇၶႃႈ။ ပေႃးဝႃႈဢမ်ႇလၢမ်း ပေႃးဝႃႈၼႆၸိုင် တၢင်းတႂ်ႈၼႆႉ မၼ်းတေၵူတ်ႉၶႃႈၼႃႈ ပီႈၼွင်ႉၶႃႈၼႃႈ။ မၼ်းတေၵူတ်ႉ ႁဵတ်းႁႂ်ႈၵပႃးႁဝ်း မၼ်းယုပ်ႈလူင်းၶႃႈၼႃႈ မၼ်းတေတႅၵ်ႇၶႃႈၼႃႈ ပီႈၼွင်ႉၶႃႈၼႃႈ။ ယွၼ်ႉၼၼ်ၼေႃႈၶႃႈ မၼ်းလၢမ်းၵၼ်ၶႃႈ ပီႈၼွင်ႉၶႃႈ ၼႆႉၶႃႈ။ တူၺ်းၶႃႈ ဢဝ်ဝႆႉတေႃႇတေႃႇၶႃႈ။ ဢမ်ႇလၢမ်းမႃးတႄႉ ၵွႆၵူႈၵၼ်ႉၶႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်လူတ်ႉရီႇဝူဝ်ႇၶႃႈ ပီႈၼွင်ႉ မၼ်းလၢမ်းႁႄႉ ယဝ်ႉၵေႃႈ ၵမ်းၵေႃႈ တေလႆႈယုၵ်ႉၶိုၼ်ႈၼႃႈ ယုၵ်ႉၶိုၼ်ႈၵႆလူတ်ႉ ယုၵ်ႉၶိုၼ်ႈသႂ်ႇၼိူဝ်လူတ်ႉၶႃႈၼႃႈ ပီႈၼွင်ႉၼေႃႈ။ ပေႃးဝႃႈယုၵ်ႉၶိုၼ်ႈသႂ်ႇၼိူဝ်လူတ်ႉယဝ်ႉၼႆၵေႃႈ တွင်ႈၵႆၶိုၼ်ႈမႃးလၢမ်းထိုင်တၢင်းၼိူဝ်ၶႃႈ ပီႈၼွင်ႉၼႃႈ။ ဢေႃႈ ၼႆၶႃႈ ပေႃးယုၵ်ႉၶိုၼ်ႈယဝ်ႉ လဵပ်ႈလွႆႉၵေႃႈ တေမိူၼ်ၼႆၶႃႈ ပီႈၼွင်ႉၼႃႈ။ ယဝ်ႉၵေႃႈ တွင်ႈမႃးလၢမ်းတၢင်းၼိူဝ်ထႅင်ႈၶႃႈ ပီႈၼွင်ႉၼႃႈ။ ဢေႃႈ သင်ဝႃႈဢမ်ႇလၢမ်း ပေႃးဝႃႈၼႆၸိုင် ၵႆၶၢင်ႈၶၢင်ႈၼႆႉ မၼ်းတေတႅၵ်ႇၶႃႈၼႃႈ ပီႈၼွင်ႉၼႃႈ။ တၢင်းတႂ်ႈၸိူဝ်းၼၼ်ႉၶႃႈၼႃႈ မၼ်းတေတႅၵ်ႇလူင်းဝႆႉၶႃႈ။ ယွၼ်ႉၼၼ်ၼေႃႈၶႃႈ ႁဝ်းၵူဝ်တႅၵ်ႇ ႁဝ်းၵူဝ်မၼ်းယွၵ်းၶႃႈ ပီႈၼွင်ႉၼႃႈ။ ပေႃးမၼ်းတႅၵ်ႇမၼ်းယွၵ်း ပေႃးၼႆၸိုင်ၵေႃႈ ၵႃႈလႆႈပဵၼ်ဢၼ်မႂ်ႇဝႆႉၶႃႈ ပီႈၼွင်ႉၼႃႈ။ ၼႆၶႃႈ ပီႈၸႂ်ဝႆႉ ပီႈၸႂ်ၶႃႈ ပီႈၼွင်ႉၼႃႈ ဝၢပ်ႇဢဝ် ၼႆၶႃႈ သိတ်ႉပၼ်ဝႃႈလၢႆးၵႂႃႇ ၼႆၶႃႈ ပီႈၼွင်ႉ တေလႆႈလၢမ်းၸိူင်ႉၼႆၶႃႈ ပီႈၼွင်ႉၼႃႈ။ ၼႆႉ တေလႆႈသႂ်ႇ ဢဝ်လဵၵ်းသႂ်ႇသွင်သဵၼ်ႈၼႆႉၵေႃႈ သႂ်ႇတၢင်းတႂ်ႈႁွင်ႈၼႆႉၵေႃႈ တေလႆႈတင်ႈၶိုၼ်ႈ တင်ႈၶိုၼ်ႈၼႃႈ ၵမ်ႉဝႆႉၶႃႈ ပီႈၼွင်ႉၼေႃႈ။ ယႃႇႁႂ်ႈမၼ်းယုပ်ႈလူင်းၵႂႃႇႁႂ်ႈၼၼ်ႉၶႃႈၼႃႈ ပီႈၼွင်ႉၼႃႈ။ ဢေႃႈ ၼႆၶႃႈ ပီႈၸဝ်ႈၶႃႈ ပေႃးဢမ်ႇႁဵတ်းၼႆတႄႉ ဢူဝ်း ၵွႆမၼ်းမူတ်းၶႃႈ ပီႈၼွင်ႉၼႃႈ။ ၵႃႈပႃးလႄႈ တႄႇမိူင်းႁဝ်းတႄႉ ပိူၼ်ႈဢမ်ႇတၢင်ႇၵၼ်ၶႃႈလူး။ ၵူၺ်းၵႃႈ သင်မိူင်းထႆးၼႆႉ ၶဝ်တၢင်ႇၵႃႈပႃးလႄႈ လူတ်ႉၶူင်းၼႆႉၶႃႈၼႃႈ ၶဝ်တၢင်ႇပဵၼ် 3-4 တၼ်းပုၼ်ႉဢေႃႈ ပီႈၼွင်ႉၶဝ်ၼေႃႈ။ ၶဝ်တၢင်ႇၼမ်ၼႃႇၶႃႈ ယွၼ်ႉၼၼ်ၶႃႈ မၼ်းၸဵဝ်းၵွႆၼႃႇၶႃႈၼႃႈ ပီႈၼွင်ႉၶဝ်ၼႃႈ။ ယွၼ်ႉၼၼ်ၶႃႈ ပေႃးဢမ်ႇလၢမ်းၵၼ်ၼႆ ၵွႆလႆႈၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်တၢင်းႁူႉတၢင်းႁၼ် လဵၵ်ႉလဵၵ်ႉလွၵ်ႉလွၵ်ႉ မႃးၽၢၵ်ႇပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ မိူင်းထႆးၼႆႉ ပိူၼ်ႈလၢမ်းၸိူင်ႉၼႆၼႆႉ ဢမ်ႇႁူႉဝႃႈမိူင်းတႆးႁဝ်းတေလၢမ်း လၢမ်းႁူႉၶႃႈၼႄႈ ပီႈၼွင်ႉၶဝ်ၼႄႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ ၶွပ်ႈၸႂ်ၼမ်ၶႃႈ မႃးတူၺ်းဝီႇတီႇဢူဝ်ႇၶႃႈ။